မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 18 12 လိူၼ် ပီ 2025 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ တေၵဵပ်းဢဝ်ၶၢဝ်ႇ ပၢင်တိုၵ်း သိုၵ်းၶမဵၼ်လႄႈ သိုၵ်းထႆး မႃးတေႃႇတႆႇၶႆႈၼႄ ပီႈၼွင်ႉၶဝ် ဢၼ်ပဵၼ်ဢၼ်ႁူဝ်ၶေႃႈၶၢဝ်ႇ ဢွၼ်တၢင်းသုတ်းၼႆႉၶႃႈၼေႃႈ။ ယဝ်ႉၵေႃႈ လွင်ႈတၢင်းဢၼ်တီႈပဵၼ်ပၢင်တိုၵ်းယူႇၼႆႉၼႆႉ ၽူႈထတ်းသၢင်ၵၢၼ်မိူင်း ၽူႈလူင်ႉလႅၼ်ႇၵၢၼ်မိူင်းႁဝ်းၶဝ် ဢၼ်တီႈႁူႉႁၼ်လႄႈ လႆႈထတ်းတူၺ်းၼိူဝ်ၵၢၼ်မိူင်း မိူင်းၶမဵၼ်လႄႈ မိူင်းထႆးၼၼ်ႉၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ မိူင်းၶမဵၼ်ၼႆႉ ၸိူင်ႉႁိုဝ်ၼႆၶႃႈ ဢၼ်လႆႈသိုဝ်ႉလၵ်းၼၵ်းၵွင်ႈၵၢင်ႇ တီႈမိူင်းၶႄႇၼၼ်ႉၶႃႈၼေႃႈ။ လႆႈငိုၼ်းမႃးတီႈလႂ်ၼႆၼၼ်ႉ ႁဝ်းမႃးထွမ်ႇၵႂႃႇၸွမ်းၵၼ်ၶႃႈၼေႃႈ။ ဢၼ်တီႈမိူင်းၶမဵၼ်ၶဝ်လႆႈငိုၼ်းမႃး တႃႇတေသိုဝ်ႉၶိူင်ႈလၵ်းၼၵ်းၵွင်ႈၵၢင်ႇ ၸႃႉၵႂႃႇၸိူဝ်းၼႆႉၼၼ်ႉ ဢၼ်တီႈၶဝ်ႁဵတ်းပၢင်တိုၵ်းတေႃႇထႆးယူႇၼၼ်ႉၼႆၶႃႈၼေႃႈ။ ဢမ်ႇၸႂ်ႈပၢႆးမၢၵ်ႈမီး ဢမ်ႇၸႂ်ႈပၢႆးၵၢၼ်ၵႃႉၼႂ်း ဢမ်ႇၸႂ်ႈၵၢၼ်ၵႃႉၼႂ်းမိူင်း ဢမ်ႇၸႂ်ႈပၢႆးမၢၵ်ႈမီးၼႂ်းမိူင်းၼႆၶႃႈ။ ဢၼ်တီႈၶဝ်လႆႈငိုၼ်းမႃးၼႆႉ ၶဝ်လႆႈမႃးၸွမ်းၼင်ႇ ဢၼ်ၸုမ်းၵျႃႉၽႅၼ်ႉ ႁိုဝ် ၸုမ်းၶႄႇမေႃလႅၼ် ၸုမ်းၵႅင်ႉၶေႃးသဵၼ်ႇတိူဝ်ႇၸိူဝ်းၼႆႉ ၵမ်ႈၼမ်လႄႈ တေမီးႁႅင်းသိုဝ်ႉလၵ်းၼၵ်းၵွင်ႈၵၢင်ႇ တင်းၼမ်တင်းလၢႆၼႆၶႃႈ။ ၵမ်ႈၽွင်ႈတီႈဢၼ်ၶဝ်သိုဝ်ႉမႃး ဢၼ်တီႈမိူင်းၶဝ် ၼႅတ်ႉၼႆႉၵေႃႈ တႃႇတေယဵတ်ႇၶဝ်ႈၵုင်ႇၵွႆပႅတ်ႈႁေၶႃႈၼေႃႈ။ ၶႂ်ႈဝႃႈၼႆ မၢင်ၵမ်းၼႆႉၵေႃႈ ဢၼ်ၶဝ်သိုဝ်ႉမႃး လၵ်းၼၵ်းၵွင်ႈၵၢင်ႇမႃးၼၼ်ႉ ၶမ်ႈမၢင်ၸႃႉၼႆႉ ဢၼ်ပဵၼ်သိုၵ်းၶမဵၼ်ၶဝ် တမ်ႈပႆႇမေႃတိုၵ်းမေႃယိုဝ်းၵွၼ်ႇၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ် ၽၢၵ်ႇထိုင်ၸဝ်ႈၶွင်ၼႅတ်ႉ သၼ်ယၢၼ်းၼႅတ်ႉဢိတ်းၶႃႈၼေႃႈ။ ဢၼ်ၶႂ်ႈလႆႈငိုၼ်းပိူၼ်ႈသမ်ႉ ၶႂ်ႈလႆႈယူႇ၊ ဢၼ်ပွႆႇသၼ်ယၢၼ်းၼႅတ်ႉသမ်ႉ ၶႂ်ႈပွႆႇပၼ်ပိူၼ်ႈ၊ တႃႇတေၵွႆၽတ်ႉပၼ်ၼႃႈၽၢၵ်ႇမၼ်းၼႃႇ ၼႃႇ။ ဢၼ်တီႈၶမဵၼ်ၶဝ်လႆႈသိုဝ်ႉလၵ်းၼၵ်းၵွင်ႈၵၢင်ႇမႃးၸိူဝ်းၼႆႉၼၼ်ႉ ဢၼ်တီႈသိုၵ်းထႆးၶဝ်ယိုတ်းလႆႈသိမ်းလႆႈၼၼ်ႉၶႃႈၼႃႇ၊ ၶဝ်တမ်ႈပႆႇမေႃတိုၵ်းမေႃယိုဝ်း ၸိူင်ႉၼၼ်လႄႈ ၸင်ႇလႆႈဝႃႈ သိုၵ်းထႆးၶဝ်ဢဝ်လႆႈငၢႆႈငၢႆႈ သိမ်းဢဝ်ပႅတ်ႈငၢႆႈငၢႆႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈတေမႃးတိုၵ်းမႃးယိုဝ်းၸွႆႈၶဝ်ၼၼ်ႉ ၵူၼ်းတၢင်းမိူင်းၶႄႇ ဢၼ်ပဵၼ်သိုၵ်းၶႄႇၶဝ် တေမႃးသွၼ်ၶဝ်ယိုဝ်းလႄႈ သွၼ်ၶဝ်သွတ်ႉမၢၵ်ႇၸိူဝ်းၼႆႉၼႆႉ ပႆႇတၼ်းမႃးထိုင်လႄႈ ထုၵ်ႇၽင်ႇထႆးၶဝ် ထုၵ်ႇသိုၵ်းထႆးၶဝ် သိမ်းလႆႈပႅတ်ႈဢွၼ်တၢင်းၼႆႉ ဢၼ်ၼႆႉလႆႈဝႃႈ ၵႃႈၶၼ်မၼ်းယႂ်ႇလူၼ်ႉလိူဝ်ၼမ်တႄႉတႄႉၶႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးပၢႆးမၢၵ်ႈမီးၼႂ်းမိူင်းၵမ်ႇပေႃးတီးယႃး ႁိုဝ် မိူင်းၶမဵၼ်ဝႃႈဝႆႉတႄႉ ပၢႆးမၢၵ်ႈမီးၼၼ်ႉ မၼ်းဢမ်ႇတဵမ်ထူၼ်ႈၶႃႈ။ မိူၼ်ၸိူင်ႉၼင်ႇမိူင်းထႆးၼႆႉၼႆႉ ပၢႆးမၢၵ်ႈမီးပိူၼ်ႈမီးၵူႈလၢႆးလၢႆး လွင်ႈဢၼ်ၵပ်းသိုပ်ႇၵၢၼ်ၵႃႉၶၢႆၼွၵ်ႈမိူင်း ပိူၼ်ႈၵေႃႈၵတ်ႉၶႅၼ်ႇ။ ၵူၺ်းၵႃႈဝႃႈ တၢင်းမိူင်းၶမဵၼ်ၼၼ်ႉ မၼ်းဢမ်ႇပဵၼ်လႆႈ မၼ်းဢမ်ႇပဵၼ်မႃးၶႃႈၼႃႇ။ မၼ်းဢမ်ႇပဵၼ်မႃးယဝ်ႉၵေႃႈ ၼႂ်းၵႄႈၵၢင်ပၢင်တိုၵ်းဢၼ်ၼႆႉ ဢၼ်တီႈသိုၵ်းၶႄႇၶဝ် ပႆႇတၼ်းလႆႈမႃးသွၼ်သွတ်ႉမၢၵ်ႇ မိူၼ်ၸိူင်ႉၼင်ႇ ၵမ်ႈၶၢဝ်ႇတေမႃးတႅၵ်ႈပၼ်ၼႂ်းမိူင်းတႆးႁဝ်းၶႃႈၼၼ်ႉၶႃႈၼႃႇၼေႃႈ။ ဢၼ်မႃးသွတ်ႉမၢၵ်ႇ တေမႃးသွၼ်လၢႆးသွတ်ႉမၢၵ်ႇလႄႈ လၢႆးပွတ်ႇမၢၵ်ႇ ဢၼ်သိုဝ်ႉမႃးတီႈမိူင်းၶႄႇၼၼ်ႉၼႆႉ ဢၼ်ၼႆႉ ပိူၼ်ႈသူင်ႇၵူၼ်းၶဝ်မႃး ပႆႇတၼ်းထိုင်လႄႈ ထုၵ်ႇသိုၵ်းထႆးၶဝ်သိမ်းပႅတ်ႈဢွၼ်တၢင်းလႄႈ လွင်ႈၼႆႉ မၼ်းပဵၼ်ၵၢၼ်ၵႃႉၵၢၼ်ၶၢႆလႄႈ ဢမ်ႇၸႂ်ႈသိုၵ်းၶႄႇၶဝ်ၸွႆႈထႅမ်လၢႆလၢႆ ဢၼ်ဝႃႈၼၼ်ႉ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ လွင်ႈငိုၼ်းတွင်းဢၼ်ၼႆႉၼႆႉ လႆႈမႃးတီႈလႂ်လႃႇ၊ လႆႈမႃးတီႈၸုမ်းၵႅင်ႉၶေႃးသဵၼ်ႇတိူဝ်ႇ ႁိုဝ် ၸုမ်းၶႄႇမေႃလႅၼ် ၸုမ်းၵျႃႉၽႅၼ်ႉၼၼ်ႉၶႃႈၼႃႇ။ ငိုၼ်းၼႆႉ လႆႈမႃးတင်းၼမ်တင်းလၢႆ တႃႇတေသိုဝ်ႉလၵ်းၼၵ်းၵွင်ႈၵၢင်ႇ တီႈပိူၼ်ႈမႃးသေ မႃးတိုၵ်းမႃးယိုဝ်းၼၼ်ႉၼႆႉ ဢၼ်ၼႆႉ သိုၵ်းမိူင်းၶမဵၼ်ၶဝ် ၶတ်းၸႂ်လႆႈတႄႉတႄႉၶႃႈၼႃႇ၊ ၶတ်းၸႂ်တႄႉတႄႉၶႃႈ။ ၵွပ်ႈပိူဝ်ႈၼၼ်လႄႈ တီႈၶဝ်လၢတ်ႈၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းပဵၼ်ၽူႈလူင်ႉလႅၼ်ႇၵၢၼ်မိူင်းၶႃႈၼႃႇ။ ဢၼ်ပဵၼ်ၽူႈလူင်ႉလႅၼ်ႇၵၢၼ်မိူင်း ၽူႈမီးပိုၼ်ႉႁူႉယႂ်ႇတၢင်းႁၼ်ၵႂၢင်ႈ ၽၢႆႇထႆး ပိူၼ်ႈဢွၵ်ႇၶၢဝ်ႇဝႆႉ ၸိူင်ႉၼင်ႇၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၶဝ်ပႆႇတၼ်းမႃးလႄႈ ပိူၼ်ႈသိမ်းလႆႈဢွၼ်တၢင်းၼၼ်ႉၼႆ မၼ်းမီးၽွၼ်းလီ ပုၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းထႆး လႄႈ တေဢမ်ႇတုမ်ႉတိူဝ်ႉ တေဢမ်ႇတုမ်ႉတိူဝ်ႉႁိူၼ်းယေး ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်မိူၼ်ၸိူင်ႉၼင်ႇ ၼႂ်းဝၼ်းထီႉ 17 ၼၼ်ႉၵေႃႈ မၢင်ႇၵၼ်တင်းဝၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢဝ်မၢၵ်ႇလူင်ပွႆႇ ဢၼ်ဝႃႈ မၢၵ်ႇယိုဝ်းၵႆၼၼ်ႉၶႃႈၼေႃႈ ပွႆႇသႂ်ႇမႃး တူၵ်းသႂ်ႇပႃႇဢွႆႈသူၼ်ဢွႆႈပိူၼ်ႈ ၽင်ႇထႆးၼႆႉ ပဵၼ်လုၵ်ႉပဵၼ်ၾႆးမႆႈ ဢၼ်ပဵၼ်ပေႃႈမႄႈပီႈၼွင်ႉၵူၼ်းမိူင်းၽၢႆႇထႆးၼၼ်ႉၵေႃႈ လႆႈဢွၼ်ၵၼ် ငိူင်ႉဝႄႈၽေးပၢင်တိုၵ်းသေ လႆႈၵႂႃႇယူႇဝႆႉတီႈ ဢၼ်ၸဝ်ႈၼႃႈတီႈၽၢႆႇထႆးပိူၼ်ႈ ႁဵတ်းဝႆႉပၼ်ပုၼ်ႈတႃႇၵူၼ်းမိူင်းပိူၼ်ႈလွတ်ႈၽေးၼၼ်ႉၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်ၶၢဝ်ႇပၢင်တိုၵ်း ပဵၼ်ၶၢဝ်ႇပၢင်တိုၵ်းမိူင်းထႆး လႄႈ မိူင်းၶမဵၼ်ၼႆၶႃႈ။ လွင်ႈတၢင်းဢၼ်ပဵၼ်တႄႉ ဢၼ်မိူဝ်ႈလႆႈဢွၵ်ႇမႃးဝႃႈ ပဵၼ်မၢၵ်ႇမိူင်းၶႄႇ ဢၼ်ၼၼ်ႉတႄႉ ပဵၼ်လွင်ႈတႄႉၶႃႈယဝ်ႉ။ ၵူၺ်းၵႃႈ လွင်ႈဢၼ်ပႆႇလႆႈႁူႉ လႆႈလွင်ႈတႅတ်ႈတေႃးၼၼ်ႉ ပဵၼ်ၽၢႆႇၶမဵၼ်ၶဝ် လႆႈၵႂႃႇၵပ်းသိုပ်ႇတိတ်းတေႃႇသိုဝ်ႉမႃးႁိုဝ် ဢမ်ႇၼၼ် တၢင်းမိူင်းၶႄႇၶဝ် ၸွႆႈထႅမ်မႃးႁိုဝ်ၼႆၼၼ်ႉ ပႆႇတႅတ်ႈတေႃးတီႈၼႆႈ တေလႆႈထတ်းသၢင်တူၺ်းၵၼ်ထႅင်ႈ ၶၢဝ်းတၢင်းၵႆယူႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ၼွၵ်ႈမိူင်းၶဝ် ပၵ်းတႃပႂ်ႉတူၺ်းတႄႉ တေပဵၼ်မိူင်းထႆး လႄႈ မိူင်းၵမ်ႇပူးၶျႃး။ ဢၼ်တၢင်းၼွၵ်ႈမိူင်းထႅင်ႈ ၽၢႆႇမိူင်းဝၼ်းတူၵ်းၶဝ်သမ်ႉ ပဵၼ်ယူႇၶရဵၼ်း လႄႈ ရတ်ႉသျႃး။ ဢၼ်ၼၼ်ႉၵေႃႈ ၽၢႆႇမိူင်းယူႇၶရဵၼ်းၼႆႉ ပဵၼ်လႆႈဝႃႈ ၵတ်ႉၶႅၼ်ႇပၢင်တိုၵ်း ၵူၼ်းဢမ်ႇၼမ်သေတႃႉ ၵူၺ်းၵႃႈ ႁပ်ႉမိုဝ်းမိူင်းဢၼ်ပဵၼ်လရတပ်ႉသၢမ် ၶွင်မိူင်းၵမ်ႇၽႃႇၼႆႉလႄႈ ပဵၼ်လႆႈဝႃႈ လၢႆးပၢႆးဝူၼ်ႉ လႅတ်းသႅဝ်းၵတ်ႉၶႅၼ်ႇတႄႉတႄႉၼႆၶႃႈ။ ၵမ်းၼႆႉ ပေႃးႁဝ်းမႃးတူၺ်းၸွမ်း ငဝ်းလၢႆးဢၼ်မၢၵ်ႇ ဢၼ်တီႈမိူင်းၶႄႇၶဝ် လႆႈသူင်ႇမႃးတီႈမိူင်းၵမ်ႇပူးၶျႃးၼၼ်ႉၶႃႈၼႃႇ၊ လႆႈသူင်ႇမႃးတီႈမိူင်းၵမ်ႇပူးၶျႃးၼၼ်ႉ လႆႈသူင်ႇမႃးၼၼ်ႉ မၼ်းမိူၼ်ၸိူင်ႉၼင်ႇ ၼႂ်းမိူင်းတႆးႁဝ်းၶႃႈ မိူင်းတႆးပွတ်းႁွင်ႇ မိူဝ်ႈပၢၼ် ပီ 2022 ထိုင်ပီ 2024 ၼၼ်ႉၶႃႈ။ ဢၼ်တီႈသိုၵ်းၶႄႇၶဝ် လႆႈမႃးသွၼ်လၢႆးတိုၵ်း လၢႆးသွတ်ႉမၢၵ်ႇယိုဝ်း ဢၼ်တီႈလႆႈဢဝ်ဝၢင်းဝႆႉသေ လႆႈသွတ်ႉဢဝ်ၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ မၼ်းတေပဵၼ်ၸိူင်ႉၼၼ် ၵွပ်ႈပိူဝ်ႈဝႃႈ တီႈၼၼ်ႈတႄႉ မၼ်းတေပဵၼ်ဢၼ်ငၢႆႈလူမ်ၸႂ် လႄႈ မၼ်းၸမ် ပေႃးဝႃႈၶၢမ်ႈမႃးၵေႃႈ မၼ်းတိတ်းၸပ်းလႅၼ်လိၼ်ၼႆ။ ဢၼ်ၼႆႉ ၽၢႆႇၶႄႇၶဝ် လႆႈသူင်ႇၶဝ်ႈမႃးသွၼ်ပၼ် ၼႂ်းၸုမ်းတပ်ႉပွင်းသူႉဢူၺ်းလီပွတ်းႁွင်ႇၶဝ် ဢဝ်မၢၵ်ႇဢၼ်ၼႆႉ သွတ်ႉသႂ်ႇ ၽၢႆႇ RCSS ၶဝ် တီႈႁူးသူၼ် တီႈလွႆႁူၼ် လႅင်ႈလၢႆလၢႆတီႈ ဢၼ်တီႈလႆႈသုတ်ႉထွႆလူင်းမႃးၼႆႉ ယွမ်းၵၢၼ်ႉမၢၵ်ႇၶႄႇ ဢၼ်လႆႈပွႆႇ မၢၵ်ႇဢၼ်ပဵၼ် ၼမ်ႉၼၵ်း 500 ပွင်ႇၼၼ်ႉၶႃႈၼႃႇ။ မၢၵ်ႇသွတ်ႉမိူင်းၶႄႇၵၼ်ၶႃႈၼႃႇ။ ဢၼ်ၼႆႉ ႁဝ်းၵေႃႈလႆႈႁၼ်တႂ်ႈတႃလႄႈ လႆႈႁၼ်မႃးတႅတ်ႈတေႃးယဝ်ႉ။ ၵမ်းၼႆႉ ၽႅၼ်ၵၢၼ်ဢၼ်ၼႆႉၼႆႉ ထၢင်ႇဝႃႈ မိူင်းတႆးႁဝ်းၶႃႈၼၼ်ႉ တိုၼ်းတေၵတ်းယဵၼ်ၼႆ ပႆႇလႆႈၵတ်းယဵၼ်ငၢႆႈငၢႆႈၶႃႈ။ ၵွပ်ႈပိူဝ်ႈဝႃႈသင်လႄႈၼႆ ဢၼ်ပဵၼ်လူင်ပွင်ၸိုင်ႈမိူင်း ဢၼ်ပဵၼ်ၽၢႆႇၵပ်းသိုပ်ႇ လူင်ပွင်ၸိုင်ႈမိူင်းၶႄႇၶဝ် လႆႈလူင်းမႃးၵူတ်ႇထတ်းတီႈ KK ပၢၵ်ႉႁိုဝ် သူၺ်ႇၵူဝ်ႇၵူဝ်ႇ သူၺ်ႇၵူဝ်ႇၵူဝ်ႇ ဢၼ်တီႈသိုၵ်းမၢၼ်ႈၶဝ် ယႃႉပႅတ်ႈ ႁူင်းၵျႃႇၽႅၼ်ႉႁိုဝ် ႁူင်းၵႅင်ႉၶေႃးသဵၼ်ႇတိူဝ်ႇၼၼ်ႉ တီႈၼႂ်းၼႃႈတီႈသိုၵ်းယၢင်းၼၼ်ႉ ဢၼ်ၼႆႉတႄႉ လႆႈဝႃႈ ၽၢႆႇယၢင်းၶဝ် တေလႆႈႁပ်ႉၽွၼ်းလီယူႇၽွင်ႈ။ ၵူၺ်းၵႃႈ ဢၼ်တေလႆႈႁပ်ႉၽွၼ်းၸႃႉ လႄႈ ဢၼ်တေလႆႈတၢင်းတုၵ်ႉၶယၢပ်ႇၽိုတ်ႇ လႄႈ ပေႃႈမႄႈပီႈၼွင်ႉၵူၼ်းမိူင်း တေလႆႈတၢင်းၵိၼ်းၸႂ်ၼၼ်ႉၼႆ တေမီးဝႆႉ ၼႂ်းမိူင်းတႆးႁဝ်းၶႃႈထႅင်ႈ။ ဢၼ်ပဵၼ်ၼႂ်းၼႃႈတီႈသိုၵ်းတႆးႁဝ်းလႄႈ သိုၵ်းဝႃႉ ဢဝ်ႁူမ်ႇလူမ်ႈၵုမ်းၵမ်ပၼ်ၼၼ်ႉ ၵမ်းသိုဝ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ သင်ဝႃႈမၼ်းပဵၼ်ၽွၼ်းလီ ပုၼ်ႈတႃႇၵူၼ်းတင်းၼမ်တႄႉၵေႃႈ လီယုၵ်ႉယွင်ႈၶႃႈ။ ၵူၺ်းၵႃႈ မၼ်းသမ်ႉပဵၼ်ၽွၼ်းလီတူဝ်ၸဝ်ႈၵဝ်ႇ တႃႇတေလႆႈငိုၼ်းမႃးသေ တေလႆႈၵႂႃႇသိုဝ်ႉလၢၵ်ႈၼၢၵ်ႈၵွင်ႈၵၢင်ႇ ဢၼ်ၶႅမ်ႉသေ မႃးႁဵတ်းတေႃႇပေႃႈမႄႈပီႈၼွင်ႉၵူၼ်းမိူင်း မႃးႁဵတ်းႁၢႆႉတေႃႇပေႃႈမႄႈပီႈၼွင်ႉၵူၼ်းမိူင်းယူႇ ႁဵတ်းၼႆတိၵ်းတိၵ်းတႄႉ မၼ်းတေဢမ်ႇပဵၼ်ၵၢၼ်ယဝ်ႉၶႃႈယဝ်ႉၼႆ။ ပေႃးဝႃႈႁဝ်းၶႃႈၵူၼ်းဢွၵ်ႇၶၢဝ်ႇဢွၵ်ႇလၢတ်ႈၵႂႃႇၸိူင်ႉၼႆ ပေႃးဝႃႈႁဝ်းလၢတ်ႈထိုင်ၸိုဝ်ႈၸုမ်းၵျႃႇၽႅၼ်ႉၵေႃႈ ၶဝ်သမ်ႉၽိတ်းၸႂ်ၶႃႈၼေႃႈ။ သင်ဝႃႈႁိုဝ်ၶႃႈလႃႇၼၼ်ႉ ၵွပ်ႈပိူဝ်ႈဝႃႈ ၸုမ်းၵျႃႇၽႅၼ်ႉဢၼ်ဝႃႈၼႆႉ မၼ်းပဵၼ်ၸုမ်းမေႃလွၵ်ႇမေႃလႅၼ် ၸုမ်းဢၼ်ပႅတ်ႉလႅၼ်ၵိၼ်ငိုၼ်းပိူၼ်ႈ တင်းၼမ်တင်းလၢႆလႄႈ ႁဵတ်းၵၢၼ်သမ်ႉဢမ်ႇလႆႈႁဵတ်း။ ပေႃးဝႃႈလွၵ်ႇလႆႈၼၢင်းယိင်း ဢၼ်ပဵၼ်သၢဝ်ႁိုဝ် ဢမ်ႇၼၼ် ၵူၼ်းတၢင်ႇၸၢဝ်းၶိူဝ်း ဢၼ်တေလႆႈလွၵ်ႇမႃးႁေ တႃႇတေမႃးၸႂ်ႉၶဝ်ႁႃလွၵ်ႇငိုၼ်း ၼိူဝ်ဢွၼ်ႊလၢႆႊၸိူဝ်းၼႆႉၵေႃႈ မီးဝႆႉထႅင်ႈတင်းၼမ်။ မီးဝႆႉထႅင်ႈတင်းၼမ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ၽၢႆႇဢၼ်တီႈႁဝ်းၶႃႈ လႆႈဢွၵ်ႇၶၢဝ်ႇပိုၼ်ၽၢဝ်ႇၵႂႃႇၼႆႉ ဢမ်ႇၸႂ်ႈဝႃႈ ၶႂ်ႈသႄႉၶႂ်ႈၼႄး ၵူၺ်းၵႃႈ ႁဝ်းၶႃႈတုၵ်းယွၼ်းမႃး မိူၼ်ၸိူင်ႉၼင်ႇ ၵူၼ်းၸၢဝ်းၶိူဝ်းၼႂ်းမိူင်းတႆးၼႆႉ ႁဝ်းၶႃႈယႃႇၸႅၵ်ႇၽႄၵၼ်ယဝ်ႉ။ ႁဝ်းၶႃႈယႃႇပေမႅင်ႇဝႃႈပဵၼ်ၸၢဝ်းၶိူဝ်း ဢၼ်ၶတ်းၶႂၢင်ၵၼ်ယဝ်ႉၼႆ ႁဝ်းၽၵ်းၵႃႇၵူၼ်းမိူင်းတႄႉ ၶဝ်ႈႁႃဢုပ်ႇဢူဝ်းၵၼ်လႆႈၶႃႈဢေႃႈ။ ၵူၺ်းၵႃႈ တပ်ႉသိုၵ်းတေႃႇတပ်ႉသိုၵ်း ဢၼ်ဝႃႈၵတ်ႉၶႅၼ်ႇၼၼ်ႉ ၶဝ်ႁဵတ်းသင်ပၼ် ပုၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းတႄႉတႄႉလႃႇၼႆ ဢမ်ႇမီးၽႂ်တွပ်ႇလႆႈၶႃႈ ၼႂ်းဝၼ်းမိူဝ်ႈၼႆႉ။ ဢမ်ႇမီးၽႂ်တွပ်ႇလႆႈၶႃႈ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းဢွၵ်ႇမႃးလၢတ်ႈၼႆႉၼႆႉ ၼႂ်းၸုမ်းၶူဝ်းၶဵဝ်ၼႆႉ ဢမ်ႇၸႂ်ႈဝႃႈၵျႃႉၶႃႈ။ ပေႃးၵဝ်ၶႃႈလၢတ်ႈၸိူင်ႉၼႆ သမ်ႉတေၽိတ်းၸႂ်ၶႃႈၼေႃႈ။ တူၺ်းၶႃႈလႃႈ ပေႃးဝႃႈၵေႃႉလႂ်ၼႆၶႃႈၼေႃႈ ၸင်းၵူၼ်းမိူင်းထႆး သႄႉၸုမ်း RCSS ၼႆ ၶဝ်ပၼ်ႁႅင်းတႃႇသေႇၶႃႈ။ ၶဝ်တိုၼ်းထတ်းသၢင် ၶဝ်တိုၼ်းထတ်းသၢင်ဝႃႈ မၼ်းပဵၼ်ၽႂ်လုၵ်ႉတီႈလႂ်မႃးယဝ်ႉ မႃးယႃႉၼႂ်းၵႄႈၵၢင်တပ်ႉသိုၵ်းဢၼ်ဝႃႈၼၼ်ႉ ဢၼ်မႃးဢဝ်ၽၢပ်ႈပုင်ႇၽၢပ်ႈတတ်းတေႃႇ ပုင်ႇၸဝ်ႈယွတ်ႈသိုၵ်းဝႃႈ ၵမ်းၵႂႃႇႁဵတ်းဢၼ်ၼၼ်ႉဢၼ်ၼႆႉ လွင်ႈတတ်းတေႃႇၽၢပ်ႈၸႃႉၵႂႃႇၸိူဝ်းၼႆႉၼႆ မၼ်းပဵၼ်ၽၢႆႇၶူဝ်းၶဵဝ်လၢႆလၢႆၶႃႈ။ ၵူၺ်းၵႃႈ ၶူဝ်းၶဵဝ်ႁဝ်းၼႆႉသမ်ႉ ႁၢႆႉတေႃႇပေႃႈမႄႈပီႈၼွင်ႉၵူၼ်းမိူင်း ပေႃးပိူၼ်ႈယူႇၽၢႆႇၶဝ်ဢေႃႈ သႂ်ႇႁၢႆႉၵေႃႉၼၼ်ႉ သႂ်ႇႁၢႆႉၸုမ်းၼႆႉၼႆ ၶဝ်ၵျိူၵ်ႈၼႃႇၶႃႈ။ ၵွပ်ႈပိူဝ်ႈၼႆလႄႈ လွင်ႈတၢင်းၸိူင်ႉၼႆ ဢၼ်ထုၵ်ႇမႅၼ်ႈ ဢၼ်မီးၸိုဝ်ႈသဵင်ၼႂ်းမုၵ်ႉၸုမ်း SSPP ၼၼ်ႉ တေပဵၼ်ၵူၼ်းဢၼ်ဢမ်ႇမီးပၢႆးဝူၼ်ႉ ဢၼ်တေဢမ်ႇ ၸိူင်ႉႁိုဝ် တေဢမ်ႇမီးဢွၵ်းဢေႃတဵမ်ထူၼ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈ ဢၢႆႈၼၼ်ႉၵႂႃႇသႄႉၸုမ်းၼႆႉ ဢၢႆႈၼၼ်ႉၵႂႃႇလႃႇၵေႃႉၼႆႉၼႆ ၶဝ်ၵျိူၵ်ႈၼႃႇၶႃႈၼႃႇ။ တူၺ်းၶႃႈ ၽၢႆႇၶဝ် SSPP ၶဝ်ၼႆႉ ဢမ်ႇႁတ်းပျႃးၼႃႈသေၵေႃႉ။ ၵမ်းၼႆႉသမ်ႉဝႃႈ ဢၼ်ပျႃးၼႃႈၼႆႉသမ်ႉဝႃႈ ပဵၼ်ၸႂ်ၶူဝ်းလၢႆးဢိူဝ်ႈ ၼႆလၢႆလၢႆ။ ဢွၵ်းဢေႃမႂ်းမီးၵႃႈၼၼ်ႉၵူၺ်းၼႃႇ ၸင်ႇဝႃႈႁိုဝ်ၼေႃႈ။ ဢွၵ်းဢေႃမႂ်းမီးၵႃႈၼၼ်ႉၵူၺ်းၼႃႇ။ မိူၼ်ၸိူင်ႉၼင်ႇလၢႆလၢႆၵေႃႉၶႃႈ ဢၼ်တီႈမႃးတႅမ်ႈတၢင်ႇသႄႉၼႄးလွႆတႆးလႅင်းဝႃႈ သင်သိင်ၸႃႉၵႂႃႇၸိူဝ်းၼႆႉ ၵမ်ႈၽွင်ႈပဵၼ်ပေႃႈဝႃႉမႄႈတႆး ၵမ်ႈၽွင်ႈပဵၼ်တႆးၸႅတ်ႈၸႅတ်ႈ ၵူၺ်းၵႃႈသမ်ႉၵႂႃႇၵိၼ်ၸၢင်ႈပႂ်ႉ ထၢင်ၶီႈၵျႃႇၽႅၼ်ႉႁေၵေႃႈ ၶိုၼ်းၸင်းတႆးၶိုၼ်း ၸိူင်ႉၼႆၵေႃႈမီးၶႃႈ ၵူၼ်းၼႂ်းမုၵ်ႉၸုမ်း SSPP ႁဝ်းၶႃႈ။ ဢမ်ႇၸႂ်ႈဝႃႈ လႆႈသႄႉၵူႈၵေႃႉ ဢမ်ႇလႆႈဝႃႈၼႄးၵူႈၵေႃႉ ၵူၺ်းၵႃႈ ပၢႆးဝူၼ်ႉဢၼ်သူၸဝ်ႈႁဵတ်းယူႇၵူႈဝၼ်းဝၼ်းၼႆႉၼႆႉ မၼ်းဢမ်ႇပႆႇတဵမ်ထူၼ်ႈ။ လွင်ႈတၢင်းဢၼ်တဵမ်ထူၼ်ႈ ၼႂ်းမုၵ်ႉၸုမ်းသူၸဝ်ႈမီးၼၼ်ႉ မၼ်းမီးလႆႈၶႃႈ လွင်ႈလီ။ ၵွပ်ႈပိူဝ်ႈလွင်ႈလီ ဢၼ်သူၸဝ်ႈဝႃႈ ႁဵတ်းပၼ်တႃႇၵူၼ်းမိူင်းဢိူဝ်ႈ ဢၼ်ဝႃႈၼၼ်ႉ မၼ်းမီးၶႃႈ။ ၵူၼ်းမိူင်းၼႆႉ ဢမ်ႇလႆႈႁပ်ႉၽွၼ်းလီသင်တီႈသူ။ ယဝ်ႉၵေႃႈ ၼႂ်းၼႃႈတီႈသူၵုမ်းၵမ်ၼၼ်ႉ ၵူၼ်းမိူင်းလႆႈတုၵ်ႉၶတၢၼ်ႇႁိုဝ်။ ဢၼ်ပိူၼ်ႈဢမ်ႇလၢတ်ႈတီႈသူၼၼ်ႉၼႆႉ ပိူၼ်ႈၵူဝ်သူဢိူဝ်ႈ။ ပိူၼ်ႈၵူဝ်သူတႄႉ ဢမ်ႇၸႂ်ႈ။ ပေႃးတူဝ်တေႃႇတူဝ် ၵွင်ႈတေႃႇၵွင်ႈ ၽႃႉတေႃႇၽႃႉတႄႉ ပိူၼ်ႈၵူဝ်သူ။ ၵူၺ်းၵႃႈ ႁမ်ႉဢဝ်မၢၵ်ႇၵွင်ႈႁေၼႆႉ တႃႇတေမႃးလွၵ်ႇ တႃႇတေမႃးၶီႇၼဵၵ်းတဵၵ်းတဵင် ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ လႆႈဝႃႈပဵၼ်ၸုမ်းသိုၵ်းဢၼ်ၵတ်ႉၶႅၼ်ႇႁႃႉ။ ဢမ်ႇၼၼ် ယၢမ်ႈဢဝ်ဢၵျၢင်ႉတၢင်းယၢမ်ႈ တီႈမၢၼ်ႈၼႃႈၵမ်ၼၼ်ႉ မႃးၸႂ်ႉႁေ လႆႈၸပ်းပဵၼ်ဢူႈသိုပ်ႇသူၵႂႃႇယဝ်ႉႁႃႉၼႆ ဢၼ်ၼႆႉၶႂ်ႈထၢမ်တူၺ်းၶႃႈ။ ပေႃးဝႃႈ SSPP ၶဝ်ၶႂ်ႈႁဵတ်းလွင်ႈသိုဝ်ႈယူဝ်းတႄႉတႄႉ ပေႃးၼႆၼႃႇ၊ ၶႂ်ႈႁဵတ်းလွင်ႈသိုဝ်ႈယူဝ်းတႄႉတႄႉ ပေႃးၼႆ ၼႃႇ ၶႃႈႁဝ်းတေလၢတ်ႈၼႄ ပေႃးဝႃႈလႆႈႁဵတ်းလွင်ႈသိုဝ်ႈယူဝ်းတႄႉတႄႉယဝ်ႉ ပေႃးၼႆၸိုင် ၼိုင်ႈ လွင်ႈဢၼ်ဢွၵ်ႇၶၢဝ်ႇပွမ်ၶၢဝ်ႇၽၢင်ႁေ ၽၢႆႇသူတႅမ်ႈတၢင်ႇသႄႉၼႄး ၸုမ်း RCSS လႄႈ ၸုမ်းၵူၼ်းမိူင်းထႆး ၵႂႃႇတတ်းတေႃႇႁဵတ်းဢၼ်ၼၼ်ႉဢၼ်ၼႆႉ ဢၵျၢင်ႉတၢင်းၵႅၵ်ႉသူ မၼ်းပဵၼ်လႆႈၵႃႈၼၼ်ႉၵူၺ်း။ လွင်ႈတႃႇတေၶိုၼ်ႈယႂ်ႇႁိူဝ်ႈႁိူင်းဢိူဝ်ႈ ၼႃႈတီႈဢုပ်ႉပိူင်ႇၼၼ်ႉ တေပိူင်သႂ်မႃးဢိူဝ်ႈၼႆ မီး။ လွင်ႈတၢင်းဢၼ်သူႁဵတ်းလႆႈၼၼ်ႉ လွင်ႈဢၼ်ၸၼ်ႉတႅမ်ႇၼၼ်ႉလၢႆလၢႆၵူၺ်းၼႃႇ၊ လွင်ႈဢၼ်ၸၼ်ႉတႅမ်ႇၼၼ်ႉလၢႆလၢႆၵူၺ်း၊ လွင်ႈဢၼ်ၸၼ်ႉသုင်လႄႈ တႃႇတေႁိူဝ်ႈႁိူင်းၵႂႃႇ ႁႂ်ႈၵူၼ်းမိူင်းႁဝ်းၶႃႈ ပေႃးလႆႈယူႇၵတ်းယဵၼ် ၼင်ႇႁိုဝ်ၵူၼ်းမိူင်းႁဝ်းၶႃႈ တေလႆႈမီးတီႈပိုင်ႈဢိင်ၸႂ်ယႂ်ႇၼႆၼၼ်ႉ သူတိုၼ်းဝူၼ်ႉလႆႈ။ ဢွၵ်းဢေႃပၢႆးဝူၼ်ႉသူ မၼ်းၸၼ်ႉတႅမ်ႇၶႃႈၼႃႇ၊ ၸၼ်ႉတႅမ်ႇတႄႉတႄႉ။ ၵွပ်ႈပိူဝ်ႈၵၢၼ်ၸၼ်ႉတႅမ်ႇၼႆႉ မၼ်းၵေႃႈဢမ်ႇယိူင်ႈၵၼ်လႆႈၵူႈၵေႃႉၶႃႈၼႃႇ။ မိူၼ်ၸိူင်ႉၼင်ႇႁဝ်းၶႃႈၵူၼ်းမိူင်းၼႆႉ ၵႂႃႇယိူင်ႈၸုမ်းသူဢမ်ႇလႆႈၶႃႈ။ ၵွပ်ႈပိူဝ်ႈႁဝ်းၶႃႈၵူၼ်းမိူင်းၼႆႉ တေလႆႈဢဝ်တီႈဢၼ် တီႈၸိုဝ်ႈတီႈၸႂ်ႈ တီႈဢၼ်ထုၵ်ႇ တီႈဢၼ်လီမူၼ်ႉမႄးၼၼ်ႉ မႃးသႂ်ႇဝႆႉၼႂ်းတူဝ်ၼႂ်းၸႂ်ၶဝ်။ ၵူၺ်းၵႃႈ ၼႂ်းမုၵ်ႉၸုမ်းသူၼႆႉ ပေႃးပိူၼ်ႈၵႅၵ်ႉ သူသမ်ႉၶႂ်ႈလဵင်ႉဝႆႉ၊ ပေႃးပိူၼ်ႈပႅတ်ႉလၢႆ သူသမ်ႉၶႂ်ႈဢဝ်မႃးလုမ်းလႃးဝႆႉ ၸိူင်ႉၼႆယူႇတိၵ်းတိၵ်းလႄႈ တၢင်းဝူၼ်ႉတၢင်းၸဵၼ်းၸႃးသူ မၼ်းဢမ်ႇၶိုတ်းၵၢပ်ႈ မၼ်းဢမ်ႇၶိုတ်းပၢၼ်လႆႈၼၼ်ႉ ပဵၼ်ဝႆႉၸိူင်ႉၼႆၶႃႈၼႃႇ။ ဢၼ်ၼႆႉတႄႉ ယႃႇလႄႈ ယႃႇၽိတ်းၸႂ်ၶႃႈၼႃႇ။ ၵွပ်ႈပိူဝ်ႈၵူၼ်းဢွၼ်ၸၼ်ႉပႃႈတႂ်ႈ ဢၼ်တေလႆႈထွမ်ႇၶၢဝ်ႇၶဝ်ၸၢႆးဝၼ်းၼၼ်ႉ မၼ်းမီးဢူဝ်းၵၢတ်ႇ။ ၵွပ်ႈပိူဝ်ႈၽူႈဢွၼ်ႁူဝ်ၼႂ်းမုၵ်ႉၸုမ်း SSPP ဢမ်ႇၼၼ် ယိပ်းၵူၼ်းႁူဝ်ထႅဝ်မၼ်းၼၼ်ႉၵေႃႈ ပေႃးတူၺ်းၶၢဝ်ႇၶဝ်ၸၢႆးဝၼ်းၼႆ ပေႃးဝႃႈႁၼ် ပေႃးဝႃႈႁူႉဝႃႈ ၵႂႃႇပၼ်ႁႅင်းတူၺ်းၶၢဝ်ႇၶဝ်ၸၢႆးဝၼ်းၼႆ တေလႆႈၺႃးတၢမ်ႇၵမ်းသိုဝ်ႈ။ ဢၼ်ၼႆႉၵေႃႈ ပွင်ႇၸႂ်ယူႇၶႃႈ။ ႁူႉဝႃႈ ၶႃႈႁဝ်းၸၢႆးဝၼ်း ပဵၼ်ၵူၼ်းၸိူင်ႉႁိုဝ်။ ဢၼ်တီႈဢွၵ်ႇမႃးလၢတ်ႈယူႇၼႆႉၵေႃႈ ဢမ်ႇၸႂ်ႈဝႃႈ ၶႂ်ႈၸုမ်းၸၢဝ်းၶိူဝ်းလႄႈ ၵူၼ်းၸၢဝ်းၶိူဝ်းၼႂ်းမိူင်းတႆးမၢင်ၵၼ်၊ ဢမ်ႇၶႂ်ႈႁႂ်ႈ RCSS လႄႈ SSPP တိုၵ်းၵၼ်၊ ဢမ်ႇၶႂ်ႈႁႂ်ႈ RCSS တိုၵ်းၵၼ်တင်းဝႃႉ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ ဢၼ်ၶဝ်ၼွင်တႃႉသေပိူၼ်ႈ ၼႂ်းၸုမ်း RCSS ၼႆႉ ဝႆႉၸႂ်ပိူၼ်ႈငၢႆႈ ယုမ်ႇၸႂ်ပိူၼ်ႈငၢႆႈ။ မိူဝ်ႈလဵဝ်သမ်ႉ ယူႇၸွမ်းၶႅပ်ႇလႅၼ်လိၼ်ထႆးၼႆႉ ၶႂ်ႈဝႃႈ ယူႇႁိမ်းၵိၼ်ၸမ်ၵၼ်ႁေ ပၼ်ပိူၼ်ႈၶဝ်ႈဢွၵ်ႇ ၼႂ်းၼႃႈတီႈဢုပ်ႉပိူင်ႇ ၼႂ်းတပ်ႉႁဝ်းၼၼ်ႉ ငၢႆႈငၢႆႈလူမ်လူမ်။ ၵွပ်ႈပိူဝ်ႈဝႃႈ ၵိုတ်းတိုၵ်းဢၼ်ဝႃႈၼႆႉ ပိူၼ်ႈၽႅၼ်ၵၢၼ်သိုၵ်းၼၼ်ႉ ပိူၼ်ႈဢမ်ႇၼွၼ်းၶႃႈ။ မိူၼ်ၸိူင်ႉၼင်ႇႁဝ်းသမ်ႉ လၢႆးပိူၼ်ႈၽႅၼ်ၵၢၼ်သိုၵ်းတေႃႇႁဝ်းၼၼ်ႉ တွင်ႈႁဝ်းသမ်ႉႁူႉဝႃႈ ပိူၼ်ႈၽႅၼ်ၵၢၼ်ၸိူင်ႉႁိုဝ်တေႃႇႁဝ်း။ ၵူၺ်းၵႃႈ ဢၼ်ပိူၼ်ႈၽႅၼ်ၵၢၼ်လႄႈ ပိူၼ်ႈလဵပ်ႈႁဵၼ်းတူၺ်း တႃႇတေၶဝ်ႈတပ်ႉႁဝ်းတီႈၼၼ်ႈ တႃႇတေၶဝ်ႈၵႂႃႇတိုၵ်းတီႈၼႆႈၼႆႉ ပိူၼ်ႈလဵပ်ႈႁဵၼ်းဢၼ်ၼႆႉ မၼ်းမီးတွၼ်ႈသွၼ်မႃးယဝ်ႉ။ ႁဝ်းတႄႉယုမ်ႇပိူၼ်ႈဢေႃႈ ၵူၺ်းၵႃႈ ဢၼ်ပိူၼ်ႈယုမ်ႇႁဝ်းၼၼ်ႉ မၼ်းဢမ်ႇမီး။ ႁဝ်းတႄႉႁဵတ်းလီတေႃႇပိူၼ်ႈဢေႃႈ ဢၼ်ပိူၼ်ႈတေႁဵတ်းလီတေႃႇႁဝ်းၼၼ်ႉ ဢမ်ႇမီးၼႆ။ ဢၼ်ၼႆႉ ၶႂ်ႈၽၢၵ်ႇထိုင် ၼႂ်းမုၵ်ႉၸုမ်း RCSS ၶဝ် ၵူႈၸဝ်ႈၵူႈတူၼ်ၵူႈပႃးၶဝ်။ ၵွပ်ႈပိူဝ်ႈၼၼ်လႄႈ ၵူႈၵေႃႉၵေႃႉ ဢၼ်တီႈပဵၼ်လုၵ်ႈၼွင်ႉတပႄးသူၸဝ်ႈၵေႃႈလီ ဢၼ်ပဵၼ်ၽူႈဢွၼ်ႁူဝ် ဢၼ်ပဵၼ်ၽူႈၵွၼ်းတပ်ႉၵေႃႈလီ ၼႂ်းဝၼ်းမိူဝ်ႈၼႆႉ ပေႃးဢမ်ႇၸႂ်ႈသိုၵ်း RCSS ၼႆ လီလႆႈႁႄႉႁၢမ်ႈ ဢမ်ႇလူဝ်ႇလႆႈပၼ်ၶဝ်ႈၵႂႃႇ ၼႂ်းၼႃႈတီႈ ၼႂ်းတပ်ႉႁိုဝ် ဢမ်ႇၼၼ် သဵၼ်ႈတၢင်းဢၼ်သူၸဝ်ႈယူႇဝႆႉလႄႈ မီးတပ်ႉ မီးတပ်ႉဢၼ်ၶဵင်ႇၶၢင်မၼ်းၼၼ်ႉၶဝ် ၼႃႇ။ ဢၼ်ၼႆႉၶႃႈ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းမႃးတူၺ်းၶၢဝ်ႇ SSPP Info တႅမ်ႈတၢင်ႇဝႆႉဢိတ်းၼိုင်ႈၶႃႈၼေႃႈ။ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 17 12 လိူၼ် ပီ 2025 ၶႃႈ။ SSPP/SSA တီႉၺွပ်းလႆႈ ၵူၼ်းသူႇသမ်း ၶၢႆယႃႈမဝ်းၵမ် သီႇၵေႃႉ ၼႂ်းၸႄႈဝဵင်းမၢႆ 14 မူႇၸေႊ။ SSPP Info ဝၼ်းထီႉ 17 12 လိူၼ် ပီ 2025 ႁွင်ႈၵၢၼ်ၽၢႆႇၽဵဝ်ႈမူၺ်ႉယႃႈမဝ်းၵမ် ၽၢႆႇဢုပ်ႉပိူင်ႇ ၸႄႈဝဵင်းမၢႆ 14 ၸႄႈဝဵင်းမၢႆ 14 ႁွင်ႈၵၢၼ် မၢႆ 2 ၸႄႈဝဵင်းမၢႆ 14 ႁွင်ႈၵၢၼ်ၽၢႆႇၶွၼ်ႇ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ႁူမ်ႈၵၼ်သေ ၵူတ်ႇထတ်း တီႉၺွပ်းလႆႈ ၵူၼ်းၵဵဝ်ႇၶွင်ႈယႃႈမဝ်းၵမ် ၼႂ်းဢိူင်ႇၸႄႈလၢၼ်ႉ ၸႄႈဝဵင်းမၢႆ 14 မူႇၸေႊ ၼႆယူႇယဝ်ႉ။ ဢၼ်ၼႆႉ ၶႃႈႁဝ်းလႆႈႁၼ် ဢၼ်ၼႆႉပဵၼ်တီႈၸႄႈဝဵင်း ၸဝ်ႈၸႄႈဝဵင်းလႆႈ ဢၼ်ထုၵ်ႇသိုၵ်းလွႆယိုဝ်းတၢႆလဵၼ်ႈပႅတ်ႈၼၼ်ႉၶႃႈ ယူႇၼၼ်ႉၼေႃႈ။ ဢၼ်ၼႆႉၵေႃႈ ဢမ်ႇၸႂ်ႈဝႃႈ ၶႂ်ႈသဵင်ႈဢဝ်ၶႃႈၼေႃႈ။ ၼႂ်း 11 ၵေႃႉ ၼႂ်း 11 ၵေႃႉၼႆႉ တီႈဝၢၼ်ႈႁၢႆး ၸတ်းပဵၼ်ပၢင် ၼပ်ႉယမ် ယိုဝ်းယဵၼ်ၽၢၼ်ငဝ်း လႆႈၸုတ်ႇတဵၼ်း ဢွၼ်လုၵ်ႈႁဵၼ်း ၸုတ်ႇတဵၼ်း ယွၼ်းႁႂ်ႈၶဝ်ထိုင်တီႈၵတ်းတီႈယဵၼ်ၼႆၶႃႈၼေႃႈ။ ၵူၺ်းၵႃႈ ၽၢႆႇ SSPP ႁဝ်းၶႃႈတႄႉ ဢမ်ႇလႆႈႁၼ်တုမ်ႉတွပ်ႇၶိုၼ်းသင်သေဢိတ်း။ ၵွပ်ႈပိူဝ်ႈ တႆးႁဝ်းပၢၼ်ၼၼ်ႉ တၢႆၵႂႃႇလၢႆလၢႆ 11 ၵေႃႉၶႃႈ။ မိူဝ်ႈၼႂ်းဝႃႈ မိူဝ်ႈၼႂ်းလိူၼ်တီႇသႅမ်ႇပႃႇ 16 ဝၼ်း ယၢမ်းႁူဝ်ၶမ်ႈ 4 မူင်းၼၼ်ႉ ၽူႈမီးပုၼ်ႈၽွၼ်း ၼႂ်းႁွင်ႈၵၢၼ်ၽၢႆႇၽဵဝ်ႈမူၺ်ႉယႃႈမဝ်းၵမ် ၽၢႆႇဢုပ်ႉပိူင်ႇ ၸႄႈဝဵင်းမၢႆ 14 ႁွင်ႈၵၢၼ်မၢႆ 2 ၸႄႈဝဵင်းမၢႆ 14 ႁွင်ႈၵၢၼ်ၽၢႆႇၶွၼ်ႇ ႁူမ်ႈၵၼ် ဢွၼ်ႁူဝ်ၵေႃႉသိုၵ်းၵေႃႉႁၢၼ်သေ ၶဝ်ႈတူင်ႉၼိုင် ၵူတ်ႇထတ်း ၽဵဝ်ႈမူၺ်ႉယႃႈမဝ်းၵမ် ယႃႈမဝ်းၵမ် ၼႂ်းဢိူင်ႇၸႄႈလၢၼ်ႉ ၼႂ်းဢိူင်ႇၸႄႈလၢၼ်ႉလႄႈ တီႉၺွပ်းလႆႈ ၵူၼ်းၵဵဝ်ႇၶွင်ႈ ၵၢၼ်သိုဝ်ႉၶၢႆသူႇသမ်း ယႃႈမဝ်းၵမ် ၽူႈမီး ၽူႈၸၢႆးသီႇၵေႃႉ ဢိၵ်ႇပႃးယႃႈမႃႉ 26 မဵတ်ႉ။ ဢူဝ်း ၼမ်တႄႉဝႃႈ ၼမ်တႄႉၼမ်ဝႃႈ 26 မဵတ်ႉၶႃႈၼေႃႈ။ ယႃႈၽိူၵ်ႇသွင်တဝ်ႈ လူတ်ႉၶိူင်ႈၼိုင်ႈလမ်း ၽူင်းသွင်လုၵ်ႈ ၸဵမ်ၸိူဝ်းၼႆႉယူႇယဝ်ႉ။ ဢူဝ်း လီယုၵ်ႉယွင်ႈၶႃႈ ၽၢႆႇၶွၼ်ႇၼႆႉ ၽၢႆႇဢုပ်ႉပိူင်ႇၼႃႈတီႈ SSPP ၶႃႈၼႆႉ ၺွပ်းလႆႈယႃႈမႃႉတင်း 26 မဵတ်ႉၼႆႉ ဢမ်ႇမီးၽႂ်တွၼ်ႉၺွပ်းလႆႈၶႃႈၼႃႇ။ ၼမ်တၢၼ်ႇၼႆႉၼႆႉ ဢမ်ႇမီးၽႂ်တွၼ်ႉၺွပ်းလႆႈ လိူဝ်သေၸဝ်ႈၸႄႈဝဵင်းမၢႆ 24 ဢေႃႈ မၢႆ 14 ၶႃႈၼေႃႈ မၢႆ 14 ႁဝ်းၶႃႈ။ ၵူၼ်းၸိူဝ်းၼၼ်ႉ တီႉၺွပ်းလႆႈမႃးၼႆႉ ပဵၼ်ၵူၼ်းဝၢၼ်ႈၸႄႈလၢၼ်ႉ ဢိူင်ႇၸႄႈလၢၼ်ႉ ၸႄႈဝဵင်းမူႇၸေႊသေ ပဵၼ်ၽူႈၸၢႆးသႅၼ်း ဢႃႇယု 52 ၵေႃႉၼိုင်ႈ လႄႈ ပဵၼ်ၽူႈၸၢႆးသႅၼ်း ဢႃႇယု 20 ၶူပ်ႇပၢႆ တေႃႇ 30 ၶူပ်ႇ သၢမ်ၵေႃႉ ႁူမ်ႈသဵင်ႈသီႇၵေႃႉယူႇယဝ်ႉ။ ၵူၼ်းၸိူဝ်းဢၼ်သူႇသမ်းယႃႈမဝ်းၵမ်ၼၼ်ႉ ယူႇတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA တေၸွႆႈဢဝ်မူၼ်ႉမႄး တူဝ်ၸႂ်သေ ၵူၼ်းၸိူဝ်းဢၼ် သိုဝ်ႉၶၢႆယႃႈမဝ်းၵမ်ၼၼ်ႉၵေႃႈ တေသိုပ်ႇဢဝ်လိူင်ႈပၼ်တၢမ်ႇတၢင်းၽိတ်းၵႂႃႇ ၸွမ်းၼင်ႇ မူႇပိူင်ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA မီးဝႆႉၼၼ်ႉယူႇယဝ်ႉ ၼႆၶႃႈၼေႃႈ။ လီယွင်ႈဢၢမ်းၶႃႈၼႃႇ။ ပေႃးဝႃႈႁဵတ်းၸိူင်ႉၼႆၼႆ ၵျၢမ်းမႃးၵေႃႈ တိုၼ်းတေႁၢႆလူင်းၵႂႃႇဢိတ်းၶႃႈၼေႃႈ။ တိုၼ်းတေႁၢႆလူင်းၵႂႃႇၵမ်းသိုဝ်ႈၶႃႈ။ ၵွပ်ႈဝႃႈ ပေႃးႁဝ်းဢမ်ႇၽဵဝ်ႈပႅတ်ႈၼႆၵေႃႈ မၼ်းၵေႃႈတေဢမ်ႇလူတ်းယွမ်းလူင်းၶႃႈၼေႃႈ။ မိူၼ်ၸိူင်ႉၼင်ႇ 26 မဵတ်ႉၼႆႉ လႆႈဝႃႈ ပဵၼ်လွၵ်းယႂ်ႇ ပဵၼ်ဢၼ်တီႉလႆႈၼမ်သေပိူၼ်ႈတႄႉတႄႉၵွၼ်ႇၶႃႈၼႆ။ ပေႃးဢမ်ႇၸႂ်ႈ SSPP ႁဝ်းၶႃႈၼႆ ၼႂ်း 26 မဵတ်ႉၼႆႉ တေဢမ်ႇမီးၽႂ်တီႉလႆႈၶႃႈၼႃႇ။ ဢၼ်ၼႆႉၶႃႈ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်ၶၢဝ်းယၢမ်းပွတ်းပွတ်းၼႆႉသေ မႃးတွၼ်ႈတႅၵ်ႇၶႅၼ်းပီႈၼွင်ႉၵၼ်ၼႆၶႃႈၼေႃႈ။ ယိၼ်းၸူမ်းၼႄမႂ်ႇသုင်ၵူႈၵေႃႉၶႃႈ။